4 ပီ တြႃး တိၶႃႇၵမ်ႇမ ပုၵ်ႉၵူဝ်ႇလူင် သၢင်ႈၸႅတ်ႈတိုၼ်းသႂ် လမ်းတၢင်းၸၢင်ႉလမ်းၶမ်ၵေႃႈ တီႈၸုင်ႇတဵမ်ထူၼ်ႈလီယဝ်ႉ။ ပုၵ်ႉၵူဝ်ႇၵေႃႉၼိုင်ႈ ပဵၼ်တုၵ်ႉသီႇလမူးသိူဝ်း မိူၼ်ၸိူင်ႉၵေႃးၵမူးသိူဝ်းၶဝ် ဢီႈသင် တၵုသႃႇတမူးသိူဝ်းၶဝ် မေႃၼူၵ်ႉမေႃၵၢင်ႇၶဝ်ၸိူဝ်းၼၼ်ႉလႄႈ လႆႈမွၵ်ႇမႆႉလုမ်းလိူင်မႃးလူႇလုၵ်ႈဢွၼ်ႇၸိူဝ်းၼၼ်ႉ လႆႈၼိူဝ်ႉၵႂၢင်ႁေ ၼိူဝ်ႉၽႃးၼႆႉ မိူဝ်းလူႇသပိတ်ႉတိၵပုတ်ႉထႃႉၸိူဝ်းၼၼ်ႉၼေႃႈ။ ၵူၼ်းမိူၵ်ႈလူင်ၼၼ်ႉဝႃႈ သမ်ႉလႆႈလူႇလႆႈတၢၼ်းၼႆႉ ပုၵ်ႉၵူဝ်ႇၼႆႉ 4 ပီ တြႃး တိၶႃႇၵမ်ႇမ ပုၵ်ႉၵူဝ်ႇ ပျေႃႇပျေႃႇၸုင်ႇၼၼ်ႉၵေႃႈ မႃးၽြႃးတႃႇၼ ပဵၼ်တႃႇၼမျၢတ်ႈ မဵဝ်းၼိုင်ႈၼင်ႇၵဝ်ႇ ပဵၼ်သွင်ၽၢႆႇဝႆႉၸိူင်ႉၼႆ။ ပုၵ်ႉၵူဝ်ႇလူႇၶၢမ်ႇ ပုၵ်ႉၵူဝ်ႇလူႇပေႉ ပုၵ်ႉၵူဝ်ႇလူႇပေႉ ပုၵ်ႉၵူဝ်ႇလူႇၶၢမ်ႇ ၼႆ တႃႇၼဝိတေႃးထၼီႇတီႇၵႃႇၼၼ်ႉ ပျႃးၽႄဝႆႉ ၼႄဝႆႉ ထၢင်ႇထၢင်ႇသျႃးသျႃး ဢၼ်ၽြႃးလဵဝ်ႁေႃးတေႃႇမူႇဝႆႉၼၼ်ႉၼႆ ဝႃႈတီႈၵႅပ်ႈၵူၺ်း။ ဝႃႈၵုင်ႇၶႆႈၼိုင်ႈဢၼ်ၼိုင်ႈ ဢၼ်ဝတ်ႉထုသႃႇရၵ သိူဝ်ႈပိုၼ်းမၼ်း တေႃႇတေႃႇမၼ်းယဝ်ႉလႆႈၼႆ ယဝ်ႉၵေႃႈၼႆ ယဝ်ႉ မႁႃႇၽြႃးတႃႇၼ ဢမႁႃႇၽြႃးတႃႇၼ ၸိုင်ဝႃႈ ဝႃႈမႁႃႇမႁႃႇၽြႃးတႃႇၼ ဢၼ်တၢင်းၼႆႉ မႁႃႇမႁႃႇၽြႃးတႃႇၼ ဢၼ်ဝႃႈၼၼ်ႉ တီႈပုၵ်ႉၵူဝ်ႇလူႇၶၢမ်ႇၼၼ်ႉၵေႃႈ ပဵၼ်လဵၵ်ႉသီႇပီႇ တြႃး ပိၵ်ႉၶႃႇၵမ်ႇမ ပုၵ်ႉၵူဝ်ႇ ၵျၢင်ႉၵမ် ဝိၼႄးဝိၵၢၼ်ႇ လီလီငၢမ်းငၢမ်း ၸိုၼ်ႈၸိုၼ်ႈသႂ်သႂ် တူဝ်သႂ်သၢင်ႇသၢင်ႇၵႄႇၵႄႇ တၵႃႇၵေႃႉလူႇဢွၼ်တၢင်းၼႃႇ မီးတင်းၺၢၼ်ႇပိင်ႇၺႃႇ ပျေႉၸုင်ႇတဵမ်ထူၼ်ႈသေ ယိပ်းၵဝ်ႈယိုၼ်းဢဝ် ၶီႈဢဝ်ယီႈပႅဝ်ႈမၼ်းဢဝ်ၵႅၼ်ႇဢဝ် ဢသၢၵ်ႈမီးၵႂႃႇသေ လႆႈလူႇလူႇတၢၼ်းတၢၼ်း ဢၼ်ၼႆႉပဵၼ်ပတိပတ်ႉ ႁဵတ်းႁႂ်ႈပူႇၸေႃႇလူႇတၢၼ်း ၸိူင်ႉႁေႃးပၼ်ၶႃႈဝႃႈ ဢိမႃႇယ ထမ်ႇမႃႇၼုထမ်ႇမ ပတိပတ်ႉတိယ ဢီႈ လေႃးၵုတ်ႉတယ ၸိတ်ႉ ၼိရေႃးထေႃး ၵိရိယႃႇပတိပတ်ႉ ၽိၼ်ႇဢၼ်ဝႃႈၼၼ်ႉ ဢဝ်ၸႂ်လဵဝ်ၼႂ်းဝိ ၵျၢင်ႉဝႃႈ ပတိပတ်ႉသေလႆႈလူႇတၢၼ်းၼႆႉ ပဵၼ်ဢဝမသတိသေလႆႈလူႇတၢၼ်း။ ယဝ်ႉၵမ်းၼႆႉ ၸိူင်ႉမုၼ်လႄႈ သွၼ်ၼႃႈမိူဝ်ႈၵႆႈ ဢိတံ မေ ပုင်ႇၺံ ဢႃႇတဝေႇ ၶယံ ဝႁံ ႁေႃးတု ဢဝ်ၸႂ်ယိူင်းသူး တီႈၼိပ်ႉပၢၼ်ႇသေလႆႈလူႇတၢၼ်း။ ဢၼ်ၼႆႉၵေႃႈ ဢဝ်ၸႂ်ယိူင်းသူး ၼိပ်ႉပၢၼ်ႇသေလႆႈလူႇတၢၼ်း မႃးသဵင်ႈၽၵ်းၽၢၼ်ၵၼ်လႄႈၼႆႉ ပဵၼ်ဢၼ်ႁူႉၸိုင် ဢၼ်ၵျၢင်ႉၵမ်ႁေလႆႈလူႇတၢၼ်းၼၼ်ႉ ၼင်ႇၵဝ်ႇ။ ဢဝ်ၸႂ်ယိူင်းသူးၸိူင်ႉၼၼ်ၼႆႉ သွၼ်ဝႃႈဝႆႉၵူၺ်းၵႃႈ ဝႃႈလၢႆလၢႆၼႆႉ ၸႂ်ယိူင်းသူး ဢမ်ႇယိူင်းသူးၵေႃႈ ဢမ်ႇႁူႉယဝ်ႉၼႆ။ ပေႃးတေလူႇတေတၢၼ်း ပေႃးၼႆ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မိူင်းၽီမိူင်းသၢင် မိူင်းၵူၼ်း လၢႆၸိူဝ်ႉလၢႆၸိူဝ်ႉ လုၼ်ႉၸိူဝ်ႉပူၼ်ႉၼႆႉ ၵမ်းမႁႃႇၼိပ်ႉပၢၼ်ႇ ႁႂ်ႈလႆႈထိုင် ပိတ်ႉၸုပၢၼ်ႇ ၸင်ႇၼႆ ၵမ်းလဵဝ် ၵမ်းဢဝ်ၸႂ်ယိူင်းသူး ၸိုင်လူႇတၢၼ်း။ ပေႃးၼႆၸိုင် ဢၼ်ၼႆႉၵေႃႈ ပဵၼ်ပုၵ်ႉၵူဝ်ႇၵေႃႉလူႇတၢၼ်းၼၼ်ႉ မီးၺၢၼ်ႇပိင်ႇၺႃႇယဝ်ႉ။ တင်းဢၼ်ပုၵ်ႉၵူဝ်ႇလူႇတၢၼ်း မီးၺၢၼ်ႇပိင်ႇၺႃႇ ပျေႉၸုင်ႇတဵမ်ထူၼ်ႈၸိူင်ႉၼႆလႄႈ တင်းပုၵ်ႉၵူဝ်ႇလူႇၶၢမ်ႇ လႆႈသီႇပီႇ တြႃး ပိၵ်ႉၶႃႇ ၵႃႇမ ၸိုၼ်ႈသႂ်လူင်ၼၼ်ႉ ပေႃးလႆႈလူႇတၢၼ်းဢဝ်ၵၼ် ပေႃးၼႆယဝ်ႉ ဢုင်ႇၵူမ်ႇၼမ်ႉလၢႆငႂ်ႈ ဢုင်ႇၵူမ်ႇၼႃးၶၢၼ်ၼမ်ႉလၢႆငႂ်ႈလၢႆၽုၼ်ႇ မိူၼ်ၸိူင်ႉၼင်ႇ လႆႈၽုၵ်ႇလႆႈသွမ်ႈ လႆႈႁဵတ်းၼႃးလၢႆၽုၼ်ႇလူင်ၼၼ်ႉ မၼ်းမၢၵ်ႈမၢၵ်ႈမၢၵ်ႈ ပီးပူင်းႁူင်းယႂ်ႇ မၢၵ်ႈမီးလီပဵၼ်လီၼႃႇ ပျေႉပျေႉၸုင်ႇၸုင်ႇလီၼႃႇ လိူဝ်ပိူၼ်ႈတွၼ်းပိူၼ်ႈ ၸင်ႇႁွင်ႉဝႃႈ မႁႃႇမႁႃႇၽြႃးတႃႇၼ မႁႃႇၼႆႉ ယႂ်ႇၼႃႇၼႆၵေႃႈဝႃႈ မျၢတ်ႈၼႃႇၼႆၵေႃႈဝႃႈ မႁႃႇသတိပထၢၼ်ႇၼႆၵေႃႈ မႁႃႇၼၼ်ႉ မျၢတ်ႈၼႃႇၵေႃႈဝႃႈ ယႂ်ႇၼႃႇၼႆၵေႃႈဝႃႈ ၸင်ႇဝႃႈ မႁႃႇမႁႃႇၽြႃးတႃႇၼ ပဵၼ်မႁႃႇၽြႃးတႃႇၼယဝ်ႉ။ ၼႆၵေႃႈ တွင်းဝႆႉတီႈၼိုင်ႈ ယဝ်ႉ ဢမႁႃႇၽြႃးတႃႇၼ ဝႃႈၸမ်ႉ ဢမႁႃႇၽြႃးတႃႇၼ ပုၵ်ႉၵူဝ်ႇလူႇၶၢမ်ႇၼႆၵေႃႈ ရႁၢၼ်းဢရၸီႇ ၼိသၵီႇ ၸိုင်ႈၶိင်း ဢရၸီႇ ရႁၢၼ်း ပိူၼ်ႈလူႇတၢၼ်းယုင်ႈယၢႆႈ ဢၼ်ဝႃႈလႄႈ ရႁၢၼ်းမဵဝ်းၼၼ်ႉ ၵဝ်ႇသဝ်းဝဝ်းလမ် ထပိုၵ်းၼႃႈဢိုၵ်း ပုၵ်ႉၵူဝ်ႇၵေႃႉလူႇတၢၼ်းၼႆၵေႃႈ ဝူတ်ႈၵႃႈဝူတ်ႈၶႃ သပိုၵ်းၼႃႈဢိုၵ်း လူင်းၸိူင်ႉၼင်ႇၼၼ်လႄႈ လမ်ဝႆႉၽိုတ်ႉၽိုတ်ႉ မီးၸႂ်သီႇၼႃႇ ၺၢၼ်ႇပိင်ႇၺႃႇ ၵႃႈသင်ၵေႃႈဢမ်ႇမီး ၵွႆးၼင်ႇၵၼ်ၼင်ႇၵၼ်ၼႆလႄႈ လူႇၵၼ်ၸိူင်ႉၼၼ် ၸိူင်ႉတၵႃႇတွၼ်းၶဝ် ၼင်ႇၵၼ်လူႇၵၼ်ၼၼ်ႉဝႃႈ ၼႂ်းၵျၢမ်းၵၢၼ်ၼၼ်ႉ ၼႄဝႆႉ။ ၼႆမႃးၼႂ်း တႃႇၼဝိတေႃးထၼီႇတီႇၵႃႇၼၼ်ႉ ၼႄၶႂၢင်ႉဝႆႉလႄႈ ဢၼ်ၼၼ်ႉၸိုင် ဢမႁႃႇၽြႃးတႃႇၼ ဢမႁႃႇၽြႃးတႃႇၼ ဢၼ်ၼႆႉ ဢမ်ႇ မႁႃႇၽြႃးၼႆႉ ဢမ်ႇမျၢတ်ႈၼႆႉ ဝႃႈမျၢတ်ႈၼႆႉ ဢမ်ႇမျၢတ်ႈဝႃႈ ၼၼ်ႉဢမ်ႇမျၢတ်ႈ သုမ်းႁႃႉၼႆႉ ဢမ်ႇသုမ်းၵဝ်ႇ ဢမ်ႇသုမ်းမိူၼ်ႁိုဝ်ၼႆ မိူၼ်ၸိူင်ႉၼႂ်းၼိူဝ်ၵွင်သၢႆးလႄႈ ဢဝ်ၶဝ်ႈၵႂႃႇၽုၵ်ႇၼၼ်ႉယဝ်ႉ။ ၵႂႃႇၽုၵ်ႇၶဝ်ႈၼိူဝ်ၵွင်သၢႆးၼႆႉ ၵူႈမဵတ်ႉၵူႈဢွၵ်ႇ ဢမ်ႇၸႂ်ႈ ဢမ်ႇဢွၵ်ႇၵူႈမဵတ်ႉ။ မၢင်မဵတ်ႉဢၼ်ဢွၵ်ႇမႃးၼႆႉၵေႃႈ ႁူင်းဢွၼ်ၵေႃႈ ငွင်ႉၵႅင်ႉငႅင်ႉ လဵဝ် တေမီးမဵတ်ႉမႃး သွင်သၢမ်မဵတ်ႉ ႁိုဝ် သၢမ်သီႇမဵတ်ႉ ၸဵတ်းပႅတ်ႇမဵတ်ႉ ႁိုဝ် ပဵၼ်မၢၼ်လူင်ၸိူင်ႉၼၼ် မိူၼ်ၸိူင်ႉၼၼ်ယဝ်ႉၼႆ။ ပိူဝ်ႈၼႆလႄႈ ၵူၼ်းၽူႈမီးၺၢၼ်ႇပိင်ႇၺႃႇၶဝ်ဢႃႈ ၵူၼ်းၽူႈမီးၺၢၼ်ႇပိင်ႇၺႃႇၶဝ် ပေႃးမိူၼ်လိူၵ်ႈယွႆႈတူၺ်းၶီႇသေလႄႈ လူႇလူႇတၢၼ်းတၢၼ်း လွင်ႈႁဵတ်းတႃႇၼၼႆႉၼႆၵေႃႈ ၵႅၼ်ႇလႄႈ မၼ်းမျၢတ်ႈလူၼ်ႉပူၼ်ႉလိူဝ် ပဵၼ်ၵူၼ်းမီးၺၢၼ်ႇပိင်ႇၺႃႇယဝ်ႉ။ ၼႂ်းလေႃးၵီႇတင်းမူတ်းတင်းသဵင်ႈၼႆႉ ဢၼ်ဝႃႈ ၸၢတ်ႈၽီပၢၼ်ၵူၼ်းၼၼ်ႉၵေႃႈ လႆႈၶၢမ်ႇတႃႇၸၢမ်ႇတႃႇတဵမ်ထူၼ်ႈ ထိုင်ၵွႆပၢႆဝႃႈ ႁၢင်မၼ်းမႆႈ မၵ်ႉၽူဝ်ႇၼိပ်ႉပၢၼ်ႇတြႃးၼၼ်ႉၼႆၵေႃႈ လႆႈတဵမ်ထူၼ်ႈ။ ဢဝ်ၵႃႈလႂ်ႁဵတ်းလႄႈ မၵ်ႉၽူဝ်ႇၼိပ်ႉပၢၼ်ႇတြႃး သမ်ႉဢဝ်ၺၢၼ်ႇပိင်ႇၺႃႇၼၼ်ႉ ၶိုၼ်းဝႆႉၵဝ်ႇ သမ်ႉဢဝ်ၺႃႇၼတၢင်းပယုၵ်ႉၼၼ်ႉသေ ၺႃႇၼတၢင်းပယုၵ်ႉၼၼ်ႉ ပဵၼ်ၺႃႇၼဝိပယုၵ်ႉၺၢၼ်ႇၵၢင် ဝိပယုၵ်ႉၼၼ်ႉ ၵၢင်ၺၢၼ်ႇ ၵၢင်ၺၢၼ်ႇၺၢၼ်ႇၼႃႇ။ ဢၼ်ၶၢမ်ႇၸႃႉၼႂ်းလေႃးၵီႇၼႆႉၵေႃႈ ဢၼ်လႆႈၵၢင်ၺၢၼ်ႇၼၼ်ႉၼင်ႇၵဝ်ႇ ဢၼ်မီးႁႃႉ ပေႃးဢမ်ႇမီးၺၢၼ်ႇ မၼ်းမီးယူႇၸိူင်ႉၼၼ်ဝႃႈ မိူဝ်ႈၵႆႈၼႆႉ မၼ်းမျၢတ်ႈၼမ်ၼၼ်ႉယဝ်ႉ ၸင်ႇဝႃႈ ဢမႁႃႇၽြႃးတႃႇၼၼႆႉ ပိူဝ်ႈၼႆ မႃးၶိုၼ်းၼႄထႅင်ႈ ပႃႇလိတေႃႇဢိတ်းၼိုင်ႈ ႁဝ်းပေႃးယုမ်ႇယမ်တႄႉႁိုဝ် ၼႆႉ မၼ်းၵႆႉဝႃႈၼမ်ၵႂႃႇ မၼ်းလၢၵ်ႈၵႂႃႇယူႇ လၢၵ်ႈၵႂႃႇယူႇ ၵမ်း ၵဝ်ၶႂ်ႈမိူဝ်း မိူၼ်ၸဝ်ႈၼႆႉၵေႃႈ ပတ်ႉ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  လဵဝ်မၼ်းၼႆႉ ဝႃႈထႅင်ႈၼိုင်ႈၵႂႃႇ။ ဢပတိၼ်ႇၼင်ႇ ပႁုႁေႃးတိ ပႁုတိၼ်ႇၼင်ႇ ပႁုတရင်ႇ။ ဢပတိၼ်ႇၼင်ႇ ပႁုႁေႃးတိ ပႁုတိၼ်ႇၼင်ႇ ပႁုတရင်ႇ။ တတိတႃႇၼင်ႇ ဢပဝႃႇယ တိဝႃႇပႁုင်ႇ။ တိလမတင်ႇ ၵတမုၺင်ႇ ၺႃႇၼေႇၼ သမယုတ်ႉတၵင်ႇ။ မေရုပမၼင်ႇ ၼိၵေႃး မေရုပမၼင်ႇ ၼိၵေႃးထပိၸၵင်ႇ ဢိဝပိၸၵင်ႇ။ ပႃႇလိတေႃႇဝႃႈ တတိတၼ်ႇတမ်ႇ ဢိတမ်ႇ ထေႃးၸုင်ႇ ယေႃးပိၵၼ်ႇ လုတၼ်ႇ ၸိၼ်ႇတၼႃႇတိ ဢပတိၼ်ႇၼင်ႇ ၼႄၸႂ်တေႃႇလူႇ ၸိတ်ႉလိၼ်ႇမေႃႇလိ ပႁုႁေႃးတိ ၵျူဝ်းပိလ မျႃးၸႂ် ၸိတ်ႉတရိ ပႁုတိၼ်ႇၼင်ႇ ၵႄႈဝၼ်းၵျိၼ်းမႃး ၸႂ်တေႃႇလူႇ ၸိတ်ႉလိၼ်ႇမေႃႇလိ ပႁုတရင်ႇ မျႃးပီႈ ထႅတ်ႉတလူၼ်ႇ မျႃးပျႃးဢီႈ။ တတမႁိ တတမႁိဝ ထူဝ်းၸွင်ႇတႃႇလဵင်ႉ ပၼ်ႇတိတေႃး မျၢတ်ႈမုၼ်ၼႃႇၵႃႇ ၸုၼိယၵေႃး တတိမဵင်ႇ ပိၺ်ႇၺႃႇသိင်ႇတိ တႃႇၼင်ႇ ၼႄမျႃးမႁုၵင်ႇ ဝႃႈသူၵေႃႈ တတေ တတေ ဢပေႇလူႇယႃႇဢီႈ ၺႃႇၼေႇၼ ၺႃႇၼေႇ တမ်ႇပယုတ်ႉတင်ႇ သဵၼ်ႈမီးၽိတ်းဝႄႈ တိလမတင်ႇ ၼႃႈလုင်းသေ ၶၢမ်ႇၺႃႇ ပမၼႃႇသိတေႃး တႃႇၼၵႃႇတိ မေႇရုပမၼင်ႇ ဝိမုတ်ႉတင်ႇ ပမၼႃႇသိတေႃး တိႁေႃးတိ ၽိတ်း တိမိဝ ပၵေႇတု ၼိႁူမုၵ ၼိၵျေႃးထပိတၵင်ႇ ဢိဝ ပိၺ်ႇၺင်ႇ ပိၼ်ႇတိ သိၵေႇတုတိ။ ဢၼ်ဝႃႈမႃးၼႆႉ တၢင်းပႃႇလိ တၢင်းပႃႇလိတေႃႇ မၵထၽႃႇသႃႇသေလႄႈ သမ်ႉတၢင်းဢၼၵ်ႉၽၢႆႇမၢၼ်ႈ မၼ်းပဵၼ်ၶၵ်ႉပဵၼ်ၶၵ်ႉဝႆႉ ထွမ်ႇလႆႈၵႂႃႇ တေသပ်းၶၵ်ႉၵႂႃႇ ႁႂ်ႈပဵၼ်ၶၵ်ႉပဵၼ်ၶၵ်ႉဝႆႉၼႃႇ။ ဢပတိၼ်ႇၼမ်ႇ ပႁုႁေႃးတိ ဢပတိၼ်ႇၼမ်ႇ ၼႄၸႂ်တေႃႇလူႇၽိတ်းလိမ်ႇ တတိတၼ်ႇတမ်ႇ ဢိတၼ်ႇတႃႇၼင်ႇ လွင်ႈလူႇတၢၼ်း လူႇတၢၼ်း ႁဵတ်းတႃႇၼ တႃႇၼ ၼၼ်ႉ ၼၼ်ႉၸမ်ႉ မၼ်းမႃးမႅင်ႇပၼ်ၵၼ်ယဝ်ႉၼႆ။ တၵႃႇတၵႃႇမၶဝ် မႃးမႅင်ႇပၼ်ၵၼ်ၼႆႉ မႃးမႅင်ႇပၼ်ႁဝ်း ရႁၢၼ်းသင်ႇၶႃႇ မႅင်ႇပၼ်ယသေႉၼၢႆးၶၢဝ်ၶဝ် မႅင်ႇပၼ်ၵူၼ်းတင်းလၢႆ ပရိသၢတ်ႈ မုၵ်ႉၸုမ်း တင်းမူတ်းတင်းသဵင်ႈ ဢၼ်ၸူႉႁွမ်းပွမ်ၵၼ်သေလႄႈ လူႇတၢၼ်း ဢၼ်ၸူႉႁွမ်းပွမ် ဢၼ်လဵင်ႉလူလုမ်းလႃးၵၼ် ၼမ်ႉမုၼ်ၼမ်ႉၵတ်း ၶဝ်ႈၼမ်ႉသွမ်းပၢၼ်း တၢင်းၵိၼ်တၢင်းယမ်ႉ ၵႃႈသမ်ႉ မီးၵႂႃႇမႅင်ႇပၼ်ၵၼ် မူတ်းမူတ်းယဝ်ႉဝႃႈ တတိတၼ်ႇတမ်ႇ ဢိတမ်ႇ ထေႃး သုၼ်ႇၵျေးပီးၵၢၼ် လူႇတၢၼ်းပူႇၸေႃႇ ယႃႈၶိၼ်းလီဝႃႈ ပဵၼ်ပူႇၸေႃႇလူႇတၢၼ်း ပၼ်ၵၼ်ယဝ်ႉၼၼ်ႉ တတေ တတေ ဢၼ်ဝႃႈ မၼ်းဝႃႈပၼ်ပၼ်ၼႃႇ ၼႆႉ ဢပတိၼ်ႇၼမ်ႇ သမ်ႉမႃးလဵၵ်ႉၵေႇမၢင်ဢိတ်းဢွၼ်ႇၼိုင်ႈၵူၺ်းသေတႃႉၼႆၵေႃႈ ပေႃးပႃးၺၢၼ်ႇပိင်ႇၺႃႇသေလႄႈ လူႇတၢၼ်းပေႃးၼႆၸိုင် ပႁုႁေႃးတိ ဢၵျူဝ်းဝိရႃႇ မျႃးၸႂ်ၽိတ်းတႃႇလီ ဢၵျူဝ်းမၼ်း တၵ်းပၼ်ယႂ်ႇပၼ်ၼမ်ယဝ်ႉၼႆ မိူၼ်ၸိူင်ႉႁဝ်းမဵတ်ႉၶဝ်ႈမဵတ်ႉၼႃႇ ပႅပ်ႉၽႂ် ၵႃႈတီႈၼႃးလၢႆၼမ်ႉလၢႆၶူႇ လၢႆၶုၼ်လူင် ႁိမ်းလႅၼ်ၶိုၼ်းႁဝ်းၽၢႆႇတႂ်ႈၼၼ်ႉလႄႈ ဢုင်မၼ်းၵေႃႈ ၵျႃႉၼႃႇလႅဝ်လီၼႃႇၼၼ်ႉယဝ်ႉ။ မၼ်းတေဢွၵ်ႇမႃးႁူင်းယႂ်ႇၵျႃႉ ၶဝ်ႈဢၼ်မဵတ်ႉၵူၺ်းၵေႃႈ မိူၼ်ၼၼ်ယဝ်ႉဢႃႈ။ လႆႈလူႇလဵၵ်ႉဢေႇၵေႇမၢင်မႃး ပေႃးၺႃးတီႈ ပႃးတင်းၺၢၼ်ႇသေ ဢုင်ၵုမ်ၼၼ်ႉ သမ်ႉပဵၼ်တႄႉ ပုၵ်ႉၵူဝ်ႇလူႇၶၢမ်ႇၼႆႉ ၺၢၼ်ႇၼႆႉ ႁၼ်တူၺ်းၵႂႃႇၸွမ်းလူး ၺၢၼ်ႇတႃ ၺၢၼ်ႇၸႂ် တၵႃႇတၵႃႇမ ယိင်းၸၢႆးၶဝ် ဢၼ်ၺၢၼ်ႇႁဝ်းၼၼ်ႉ တင်းႁဝ်းမႃးတွင်းမေႃၽုၵ်ႇၼၼ်ႉ မိူၼ်ၸိူင်ႉၸိူဝ်ႉၶဝ်ႈဝၢၼ်ႇမဵတ်ႉ တႃႇၼတႃႇဝတ်ႉထု မိူၼ်ၸိူင်ႉမဵတ်ႉၶဝ်ႈၼၼ်ႉ ၽုၵ်ႇၵႂႃႇၵႃႈၵူမ်ႇၼၼ်ႉၼႆႉ ပေႃးဢွၵ်ႇပဵၼ်ႁူင်းမႃးၼႆ မၼ်းႁူင်းယႂ်ႇတႄႉတႄႉ ၼမ်ႉယၢၼ်ၼႆႉ ပဵၼ်မႃးၸိူင်ႉၼၼ်ယဝ်ႉဢႃႈ။ ယဝ်ႉ ပႁုတိၼ်ႇၼင်ႇ ပႁုတိၼ်ႇၼင်ႇ ၵႄႈဝူၼ်ႉၵျီးမႃး ၸႂ်တေႃႇသူ ၽိတ်းလိမ်ႇမူႇလီ တၢင်းတၢၼ်းသမ်ႉ လႆႈလူႇယႂ်ႇတၢၼ်းၼမ် ၸိူင်ႉမႄႈၸၢင်းမူးၶဝ် သမ်ႉမီးၵႂႃႇ ႁိုဝ်ၽႂ်ၵေႃႈ လႆႈလူႇပဵၼ်လၢႆမိုၼ်ႇၼၼ်ႉၼႆႉ လၢႆႁဵင်ၼႆႉ ၵႆႉၼၼ်ႉၼႃႇ လႆႈလူႇပၼ်ၼမ်ၼမ် ပေႃးၼႆၸိုင် ပႁုတရႃႇ မျႃးပီႈ ထႅတ်ႈတႃႇလုၼ်ႇ မျႃးပျႃးဢီႈ ၼိုင်ႈၼမ်ၶႅၼ်းတၢၼ်ႇၼမ်ထႅင်ႈဝႃႈ ဢၼ်သေႃးသူၼ်းႁဵတ်းလႆႈ ပဵၼ်သေၼႃႇလွၼ်ႉလွၼ်ႉၼႃႇ။ သေၼႃႇ ၽိၵ်ႉၶဝေႇ ၵမ်ႇမံ ဝတႃႇမိ ဝႃႈ ႁဵတ်းၵုသူဝ်ႇၵေႃႈ သေၼႃႇသေႃးသူၼ်းႁဵတ်းဢႃႈ၊ ႁဵတ်းဢၵုသူဝ်ႇၵေႃႈ သေၼႃႇသေႃးသူၼ်းႁဵတ်းဢႃႈ။ ယၢင်ႈယဝ်ႉ ဢၼ်မၼ်းၸႂ်ႉႁႂ်ႈမၼ်းယၢင်ႈၵႂႃႇ ဢၼ်ဢထုၵ်ႉ သေႃးသူၼ်းၼၼ်ႉ ပဵၼ်သင်ႇၶႃႇရၶၼ်ႇထႃႇ ပဵၼ်သေၼႃႇၵဝ်ယဝ်ႉ။ ဢၼ်ႁဵတ်းတၢင်းလီၼႆႉၵေႃႈ သေၼႃႇၵဝ်ယဝ်ႉ။ လၵ်ႉပိူၼ်ႈ လိူတ်ႈပိူၼ်ႈ သေၼႃႇၵဝ်ယဝ်ႉ။ သေရၼႃႇႁဝ်းၼၼ်ႉ ပျေႉၸုင်ႇ ပျေႉၸုင်ႇ တဵမ်ထူၼ်ႈယဝ်ႉလႄႈ ႁဝ်း လႆႈႁဵတ်းယူႇ ယႂ်ႇယႂ်ႇၼမ်ၼမ် လႆႈပႅတ်ႈသႂ် သၢၼ်ႇသၢၼ်ႇသိၼ်ႇသိၼ်ႇ ဢဝ်ပီႇတိ သွမ်းၼၼ်ႉ သေႃးသွမ်းၼၼ်ႉ သႃႇႁဝ်းႁူမ်ၸူမ်းၸူမ်းႁေလႄႈ ၶတ်းၸႂ်သိူဝ်းသၢင်ႇၵၼ် ၸိူင်ႉတၵႃႇတၵႃႇမၶဝ် လဵင်ႉလူလုမ်းလႃး ပူႇၸေႃႇလူႇတၢၼ်း ၸဵမ်ၶူဝ်းၸဵမ်လဵင်း ပၼ်လူႇတၢၼ်းမႃး ယၢမ်းသင်ႇၶႃႇၶဝ်ၸဝ်ႈ တူၺ်းလူး ၽႃႇၸဵတ်ႈၼႃႈဝႆႉသင် ပီႈၸီႇပီႈၸီႇ တၵႃႇၶဝ်လူႇတၢၼ်းၼႆႉ မႄးၸႂ်သေႃးၸေႇၼႃႇသေ ယိုၼ်ႈပၼ် ယိုၼ်ႈပၼ်ၼၼ်ႉ ပေႃးၼႆၸိုင် သင်သမ်ႉဢဝ်ပိတ်ႉၸုပၼ်ႇၵလႃႇ ယၢမ်းၽွင်းယုၵ်ႉဢဝ် ယိုၼ်ႈဢဝ် ႁေႃႈတႃႇဝၢင်းသေယဝ်ႉ မိူဝ်ႈၽွင်းၼႆႉ ပေႃးၼႆ ၵိလေႇသႃႇ ၼုၵ်ႉၸပ်း ၶမ်ႇဝႃႈ ႁေႃႈယဝ်ႉယဝ်ႉ ၵႃႈတီႈၼၼ်ႈ ၶႅၼ်းမီးၽေးသင်ထႅင်ႈဢိတ်းလႃႈ။ ၽေးၵိလေႇသႃႇ ၼုၵ်ႉၸပ်း ဢၼ်ၼႆႉလႆႈၵေး ၽေးၵိၼ်းသဵင်ႈ မိူၼ်ၸိူင်ႉၵူၼ်းၸၢႆး ယိပ်းပၼ်ႇၼမ်ႉမၼ်းၼၼ်ႉၼႃႇ ပေႃးမႃးတွင်းႁေလူႇတၢၼ်း ၶမ်ႇဝႃႈ ႁေႃႈၼႃႇ ၵူၼ်းၸၢႆး ယိပ်းပၼ်ႇၼမ်ႉမၼ်း လႆႈၼၢင်းသႅင်ၵဝ်ႈငဝ်းၼေႃႈ။ ပေႃးၼႆလႄႈ သမ်ႉဝၢင်းၺၢၼ်ႇပိင်ႇၺႃႇ တီႈလူႇတီႈဝၢင်းတီႈသွမ်ႈမၼ်းၼၼ်ႉ ပျေႉၸုင်ႇတဵမ်ထူၼ်ႈၼႆ ၼိုင်ႈ ၽုၵ်ႇၼမ်ၼမ်ၵေႃႈ လႆႈၶဝ်ႈပိူၵ်ႇၼမ်ၼမ် မိူၼ်ၼၼ်ယဝ်ႉ။ လႆႈလူႇတၢၼ်းၼမ်ၼမ် ဢၵျူဝ်းၶႅၼ်းလႆႈယႂ်ႇၼမ်ၼမ်ၼၼ်ႉၼေႃႈ။ ပဝုတ္တရမျႃး တီႈထႅတ်ႈတႃႇလွၼ်ႉမျႃး ပျႃးဢေႇ တတ်ႉတမႆႇ တတ်ႉတမ ဢေႇဝ ထိုရု တူႇပွႃႇ ၵျူဝ်းထူးမျႃး ၶျိၼ်းယွင်ႈတႃႇလႅင် ၶူဝ်ပႃႇၵျွင်း ၶူဝ်ပႃႇၵျူဝ်းထူးတြႃးမၼ်း ထူးထွၼ်းတွၼ်းလိူဝ်မႃး မီးဢၵျူဝ်းထူးတြႃးမႃး တိုၵ်ႉၼင်ႇၼၼ်ၼၼ်ႉလႄႈ ပၼ်ႇတိတေႃး မျၢတ်ႈမေႃၼႃႇၵႃႇၸုၼ်ႇၼီႇ ဢၵႂႃႇတႃႇတိ မိၼ်ပိင်ႇၺႃႇသဵၼ်ႈတီႈ ပိင်ႇၺႃႇသဵၼ်ႈ ၸဝ်ႈပိင်ႇၺႃႇၶဝ် ဢၼ်ႁူႉႁၼ် ဢတိတ်ႈ ဢၼႃႇၵၢတ်ႈ ပိတ်ႉၸုပၼ်ႇၵႃႇလ ဢၼ်ႁၼ်ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ ဝၼ်းလိုၼ်းမိူဝ်းၼႃႈ မၼ်းတေမီးဢၵျူဝ်းယႂ်ႇၼမ်ၼႆ မေႃၶႄႉတႅဝ်းၼႆႉ ၸင်ႇဝႃႈ လွင်ႈၵျၢင်ႉတၢင်းၵမ် ဢၼ်မႃးသွၼ်ၵၼ်ၼႆႉၼႃႇ ပၵ်းပိူင်ၸဝ်ႈသြႃႇတေႃႇ မီးၸဝ်ႈမၼ်းၵုၼ်းႁဵတ်းမႃးၼႆႉ ပေႃးၶႂ်ႈယုၵ်ႉၵေႃႈယုၵ်ႉၵေႃႈ ယုၵ်ႉၵေႃႈၼႆ တူၺ်းတၵႃႇတၵႃႇမႃႉၶဝ် ၸိူဝ်းယၢမ်ႈၵျၢင်ႉတႅဝ်းမႃးၼႆႉ မိုဝ်းၵွၼ်ႇယုၵ်ႉၵမ်းၶွၼ်ၶွၼ် ႁိုဝ် ၵွႆးၵႃႈ သႂ်ႇတွင်းတႄႉ ဢမ်ႇတွင်းတႄႉၵေႃႈ ဢမ်ႇႁူႉယဝ်ႉ။ ၶဝ်သႂ်ႇတွင်းတႄႉၼေႃႈ ပေႃးႁဝ်းမႃး ႁဝ်းတေၼင်ႈဢဝ် ပေႃးၼႆ ႁဝ်းမႃးၼင်ႈ ၼင်ႈဢဝ် ၼင်ႈဢဝ် ဢဝ်ဢႃႇယုင်ႇပိဝ်ႉတီႈၽြႃးၸဝ်ႈၼႆႉ ဢႃႇယုင်ႇပိဝ်ႉတီႈၽြႃးပဵၼ်ၸဝ်ႈသေယဝ်ႉ ၶႂ်ႈယုၵ်ႉၵေႃႈ မႃးတူၺ်းၶိုၼ်းတီႈသႂ် ၶႂ်ႈယုၵ်ႉၵေႃႈ ယုၵ်ႉၵေႃႈ ယုၵ်ႉၵေႃႈ ၼႆႉ ယုၵ်ႉၶိုၼ်ႈယဝ်ႉ မႃးယဝ်ႉ ငူပ်ႉၵၼ်ယဝ်ႉ ၶီႈယဝ်ႉ ၶျႃႉလူင်းယဝ်ႉ ၶီႈယဝ်ႉ ၵူမ်ႈယဝ်ႉ ၶီႈယဝ်ႉ မိူဝ်ႈၽွင်းၼႆႉ သွင်တၼ်းမီး လေႃးၽ တေႃးသ မေႃးႁ ၵိလေႇသႃႇ ၼုၵ်ႉသပ်း ၼႆႉ ၽိဝ်သုတ်းလူင်ဝႆႉယဝ်ႉ။ မိူဝ်ႈၽွင်းၼႆႉၼႆႉ ၺႃးၼႄၼႃႇ ၵွပ်ႈပိူဝ်ႈ ပိၺ်ႇၺႃႇသီႇၶဝ် ႁူႉႁၼ် ဢတိတ်ႈ ဢၼႃႇၵၢတ်ႈ ႁူႉႁၼ် ပိတ်ႉၸုပၼ်ႇၵႃႇလလႄႈ ဢၼႃႇၵၢတ်ႈ ဢၵျူဝ်းထူးတြႃး တေမီးၼမ် ပေႃးဢၵျွင်းလီၵၼ်ၼႆဝႃႈ ဢၵျူဝ်းၽၢႆႇပၼ်ၼႃႇၼၼ်ႉ ဢၵျူဝ်းတေပၼ် တေၸိုၼ်ႈၸၢင်ႇမူတ်းသႂ်ယဝ်ႉ။ ပေႃးဝႃႈ ငဝ်ႈမၼ်းၸိုၼ်ႈၸၢင်ႇ ငဝ်ႈပၢႆမၼ်းၵွၼ်းၵွၼ်း ငဝ်ႈမၼ်းလၢႆးၵေႃႈ ပၢႆမၼ်းလၢင်ႇ ငဝ်ႈမၼ်းၸိုၼ်ႈၸၢင်ႇ ငဝ်ႈပၢႆၸွၼ်ႈငွၼ်းယဝ်ႉ တေပဵၼ်မႃးၸိူင်ႉၼၼ်ၼႃႇ။ ႁဵတ်းဢၵျွင်းဝႆႉၵၼ်ၼႆ ဢၵျူဝ်းမိူဝ်းၼႃႈ တေလႆႈၶၢမ်ႇၸႃးၸမ်ၸႃးၼမ်ၼမ်။ ပိူဝ်ႈၼႆလႄႈ ပိၺ်ႇၺႃႇသိၶဝ်ၸဝ်ႈ ၸင်ႇဢဝ်ၺၢၼ်ႇၵႅမ်တူသေလႄႈ လူႇတၢၼ်းယဝ်ႉ။ တတေ တတေ ဢပိၵုယႃႇႁိ ၸင်ႇဝႃႈၼႆ။ ၵမ်းၼႆႉ မႃးႁဵတ်းႁိုဝ်ဝႃႈ ၺႃႇၼေႇၼ ၺႃႇၼေႇ တမယုတ်ႉတင်ႇ သဵၼ်ႇတိ ၽေးယွေႇ ဢဝ်ၺၢၼ်ႇမႃးသဵင်ႈၽၵ်းၽႃသႂ်ႇ ၶႂ်ႈယုၵ်ႉယဝ်ႉ ယုၵ်ႉယဝ်ႉ။ တၢင်းဝႃႈ ဢိမႃႇယ ထမ်ႇမႃႇၼု ထမ်ႇမပတိပတ်ႉတိယႃႇ မၼ်းတႃႇဝႃႈ ႁႂ်ႈၸဝ်ႈၽြႃးယိၼ်း ႁဝ်းဝႃႈၶႃႈဝႃႈၼေႃႈ မၼ်းတႃႇၶွင်ႉႁႂ်ႈၸဝ်ႈၽြႃးယိၼ်းသေ ႁဝ်းလူဝ်ႇၶိုၼ်းႁူႉၵွႆးႁဝ်း ႁူႉတူဝ်တႃႇတႆးႁဝ်းၼႆဝႃႈ။ မိူဝ်ႈပူၼ်ႉမႃးပီပွင်းၼႆႉ တေလႆႈၵႃႈႁိုဝ်ႁူႉ ၼႃႇ မီးပုၵ်ႉၵူဝ်ႇပႃးယူႇ တင်းလႃႈသဵဝ်ႈ တႅမ်ႈလိၵ်ႈၽိုၼ် ႁူႉတူဝ်တႃႇတႆးႁဝ်းၼႆႉ မၼ်းလႅမ်ႈလိၵ်ႈၽိုၼ်ၼၼ်ႉ မၼ်းၵေႃႈ မၼ်းယိင်ႈယိုၼ်းသင်ၼၼ်ႉ ႁူႉလႆႈ။ ႁဝ်းလႆႈႁူႉတူဝ် ႁဵတ်းၵၢၼ်ႁူႉတူဝ် တေႃႈလဵဝ်တႄႉ ႁူႉတူဝ်တႃႇတႆးႁဝ်းၼႆဝႃႈ မၼ်းတႅမ်ႈလိၵ်ႈၽိုၼ်မိူဝ်ႈၼၼ်ႉ ႁဝ်းဝႃႈ ၵၢၼ်ႁူႉတူဝ်ၼႆႉယဝ်ႉ ၺႃႇၼေႇၼ ၺႃႇၼေႇ တမယုတ်ႉတင်ႇ သဵၼ်ႇတိ ၽေးယွေႇ ဢဝ်မႃးၽၵ်းၽႃသႂ်ႇဝႃႈ မၼ်းဝႃႈ ၽႃဝၢင်းပွမ်းသႂ်ႇ တင်းၺၢၼ်ႇမႃးၽၵ်းၽႃတီႈတူဝ်ၼႆႉ တမယုတ်ႉတင်ႇ သဵၼ်ႇတိ ၽေးယွေႇ ပေႃးတေတၢင်းလူႇတၢင်းတၢၼ်း တေႁဵတ်းသင်ၼႆၵေႃႈ ဢဝ်သဵၼ်ႈဢဝ်ၵၼ်ၼၼ်ႉ ယေႃး ၵူၼ်းယေႃးၵီႇၶဝ် ၽႃႈသၢင်းၵျၢၼ်ႇ ၸွင်ႇၺၢၼ်ႇသဵၼ်ႈႁိုဝ် ဢဝ်သင်မႃးၸိုဝ်ႉမႃးၵႃႈတီႈၼႆႉ ယၢင်ႈယဝ်ႉ ယၢင်ႈယဝ်ႉၼႆ ၸႃႉၵၼ် ယုၵ်ႉၵဝ်ႈယိၼ်းဢဝ်ၼႆ ႁႂ်ႈမၼ်းမီးၵၼ်ၼၼ်ႉ ၸင်ႇဝႃႈႁူႉတူဝ်ယဝ်ႉ။ ၵၢၼ်ဢၼ်ႁူႉတူဝ်ၼႆႉ ပဵၼ်ၺၢၼ်ႇၽၵ်းၽႃ။ ပေႃးဝႃႈယၢင်ႈယဝ်ႉ သႂ်ႇမိုဝ်းၶွပ်ႇလုၵ်ႈၶွပ်ႇလၢၼ် တင်းႁိူၼ်းၼႆႉၼႆႉ မၼ်းၸႂ်ႈၺၢၼ်ႇၽၵ်းၽႃ ၸင်ႇဝႃႈၼႆ ၶမ်ႈဝႃးၼေႃႈ။ ၵမ်းၼႆႉ ၵၢပ်ႈဝၢၼ်ႈႁႃႈ ၼႂ်းမိူဝ်ႈၽုၵ်ႈၵေႃႈ ပေႃးလူဝ်ႇၵႂႃႇယဝ်ႉယိူင်ႈ ႁႂ်ႈမၼ်းၼႆႉမႃးလႄႈသင်ၼႆ တၵႃႇၶဝ်ၼႂ်းဝၢၼ်ႈႁႃႈ လူဝ်ႇလႆႈၶိုၼ်ႈမိူဝ်းလၢင်းၶိူဝ်းလႄႈ ႁႂ်ႈမၼ်းၼႆႉ တႅင်ႈႁေႃးပိတ်းဝႆႉယဝ်ႉ ႁႂ်ႈၼႆႉ ဢမ်ႇၸႂ်ႈယဝ်ႉ ၸိူင်ႉၼၼ်ၼႃႇ။ သမ်ႉၵိၼ်ၼႃႇ သမ်ႉယၢင်ႈယဝ်ႉယူႇၼေႃႈ။ ယၢင်ႈယဝ်ႉပႅတ်ႈလၢႆလၢႆၵၼ်ၼႃႇၼေႃႈ။ ၼႆႉ ၺၢၼ်ႇၽၵ်းၽႃ ပဵၼ်ဝိပယုတ်ႈယဝ်ႉၼႆ။ ႁိုဝ် ပေႃးတေပဵၼ်ၺၢၼ်ႇၼႃႇ ဝိ ၺႃႇၼတၢင်းပယုၵ်ႈ ဢဝ်ၺၢၼ်ႇမႃးၽၵ်းၽႃ ၺႃႇၼေႇၼ ၺႃႇၼေႇ တမယုတ်ႉတင်ႇ သဵၼ်ႇတိ ၽေးယွေႇ တိလမတံ ၼလု သိၶမျ ပၼႃႇသိတေႃး တႃႇၼၵႃႇတိ တၢင်းတၢၼ်းၼၼ်ႉ သမ်ႉမီးတၢၼ်ႇမဵတ်ႉငႃးၵူၺ်း သေတႃႉၼႆၵေႃႈဝႃႈ ၼိၵျေႃးထပိၸၵင်ႇ ဢိဝပိ မေႇရုပမၼင်ႇ မိမုတ်ႉတင်ႇ သိတေႃး ပရတမၸု ပေတိ ႁေႃးတိ ၽေး ပေႃးၺၢၼ်ႇၽၵ်းၽႃယဝ်ႉ ပေႃးယွင်ႈၺၢၼ်ႇၽၵ်းၽႃယဝ်ႉ ပေႃးၼႆ ၼႆႉ ပေႃးၺၢၼ်ႇၽၵ်းၽႃယဝ်ႉ ပေႃးၼႆၸိုင် ဢၵျူဝ်းမၼ်းဢဝ်ပၼ် တၢၼ်ႇလွႆမၢင်ႇမူတ်းတွင်းဝႃႈ ႁဝ်းလႆႈလူႇတၢၼ်းၼႃႈ မီးတၢၼ်ႇမဵတ်ႉငႃးၵူၺ်းၼႆၵေႃႈ ဢၵျူဝ်းမၼ်းပၼ်ၼႆႉ ပေႃးတၢၼ်ႇလွႆမၢင်ႇမူတ်းတွင်း လႆႈသဝ်းမိူင်းၼၼ်ႉယဝ်ႉ။ ၵိမိဝႃႇ ပႄႇၵေႇတုၼိ ႁုမ်ႁုၵႃႇ ပုင်ႇၵျၢင်ႉမိူၼ်ႁိုဝ်ၼေႃႈ ပေႃးၼႆၸိုင်ဝႃႈ ၼိၵျေႃးထပိၸၵင်ႇ ဢိဝ ပိၺ်ႇၺင်ႇ ပိၼိသိၵေႇတုတိ မိူၼ်ၸိူဝ်ႉ ၸိူဝ်ႉၽၼ်းမႆႉၺွင်ႇဢႃႈ၊ ၸိူဝ်ႉၽၼ်းမႆႉၺွင်ႇၼႆႉ လွမ်တူၺ်းႁႂ်ႈမၼ်းတဵမ်ႁၼ်လႆႈယဝ်ႉ။ ပေႃးမႃးၽုၵ်ႇၵႂႃႇ ပေႃးပဵၼ်တူၼ်ႈမႃး ဝႃႈၼႆ ၵူၼ်းယူႇႁူမ်ႈမႃး ၶဝ်ႈလၢႆပၢၵ်ႇ ၶဝ်ႈပဵၼ်ပၢၵ်ႇပဵၼ်ႁဵင် တူၺ်း ပေႃးႁွင်ႇၵျွင်းတေႃးၼေႃႈ၊ ပေႃးႁွင်ႇၵျွင်းတေႃးၼႆႉ ဝႃႈမႆႉၺွင်ႇတူၼ်ႈၼၼ်ႉ ဢလူဝ်းလူဝ်း ပေႃးလီၵူၼ်းၵႃႈသူ မၼ်းၵိၼ်ယႂ်ႇၵႃႈ ၸိူဝ်ႉၽၼ်းၼေႃႈ ၼႆႉ လဵၵ်ႉၵႆၵျႃႉ လဵၵ်ႉၵႆၵျႃႉ။ မိူၼ်ၼၼ်ယဝ်ႉဝႃႈ တႃႇၼတၢင်းတၢၼ်းၼေႃႈ ပေႃးသႂ်ႇႁဝ်း ၺၢၼ်ႇႁဝ်းၽၵ်းၽႃတီႈတူဝ်တီႈၸႂ် တေလႆႈႁဵတ်းပေႃးၼႆၸိုင် ဢၵျူဝ်းမၼ်းပၼ်ၼႆႉ မိူၼ်ၸိူင်ႉၸိူဝ်ႉၽၼ်းၺွင်ႇလႄႈ ဢၵျူဝ်းပၼ်မီးတၢၼ်ႇလွႆ တၢၼ်ႇမႆႉၺွင်ႇၼၼ်ႉယဝ်ႉ တၢၼ်ႇမႆႉၺွင်ႇၼၼ်ႉယဝ်ႉ။ ယဝ်ႉ ဢၵျူဝ်းပၼ်မဵတ်ႉငႃး ဢၵျူဝ်းပၼ်မႃးတၢၼ်ႇလွႆမၢင်ႇမူတ်းတွင်း ဢၼ်ၼႆႉ ၵူႈၽႂ်ၵူႈမၼ်း ၵူႈဝႃႈၶိင်းၵူၼ်းၼႆႉ ယိင်းယိင်းၸၢႆးၸၢႆး ၶိင်းၼၢႆးၵေႃႈ တင်းမူတ်းတင်းသဵင်ႈတြႃးၼႆႉ မုၼ်ၸဝ်ႈ။ ႁေႃပၼ်မွၵ်ႈၼႆႉ ႁႂ်ႈပေႃးလႆႈႁူႉလွင်ႈၸိူင်ႉၼႆၵူၺ်း။ ဢၼ်ၼၼ်ႉ ၸူဝ်ႈဢၼ်ၼႆႉ သိင်ႇၵုင်ႇမၼ်းပၼ် ထိုင်တူဝ်ၼၼ်ႉ မီးတီႈႁဵတ်းၼၼ်ႉယဝ်ႉ။ ပေႃးထွမ်ႇမႃးၵႃႈၼႆႉ ပဵၼ်ၵုသူဝ်ႇယူႇၵဝ်ႇ ဢၼ်ပဵၼ်တႄႉၵေႃႈ ပဵၼ်ထမ်ႇမသဝၼၵုသူဝ်ႇ ထမ်ႇမတေႇၼၵုသူဝ်ႇ ႁဝ်းပဵၼ်ၵုသူဝ်ႇ တင်းသွင်ၽၢႆႇသွင်တၢင်းၼေႃႈ။ သင်ၸိူဝ်ႉဝႃႈ ႁဵတ်းႁႂ်ႈပေႃးဢွၵ်ႇတူဝ်မႃးဢဝ် ႁဝ်းဝႃႈ ၶူၵ်ႉၼမ်ႉမၼ်းၵေႃႈမီးယူႇ သၢၵ်ႇၼမ်ႉမၼ်းၵေႃႈမီးယူႇ ႁဝ်းဝႃႈ ၶူၵ်ႉၼမ်ႉမၼ်း သၢၵ်ႇၼမ်ႉမၼ်း ၶူၵ်ႉၼမ်ႉမၼ်း သၢၵ်ႇၼမ်ႉမၼ်း